မႂ်ႇသုင် ပီႈၼွင်ႉတႆး ၽႅၼ်ႇလိၼ်ယၢဝ်းၶႃႈ။ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈ မိူဝ်ႈၼႆႉ ဝၼ်းထီႉ 29 လိူၼ်ထူၼ်ႈ 1 2021 ၶႃႈ။ ပီတႆး 2115 ၼီႈ ၶမ်ႈၶိုၼ်းၼႆႉ ဝၼ်းသုၵ်းၼႆႉၼေႃႈၶႃႈ ယၢမ်း 4 မူင်း 28 ၼႃးထီးၶႃႈ ၼႂ်းမိူင်းၸိုင်ႈထႆး မႃးႁူပ်ႉၺႃးၵၼ် တင်းၶႃႈၸၢႆးၼုမ်ႇ ထႅင်ႈဝၼ်းၼိုင်ႈၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးၼုမ်ႇ တေမီးယူႇ သၢမ်ႁူဝ်ၶေႃႈၶၢဝ်ႇ မႃးၼႄပီႈၼွင်ႉ ၽူႈပၼ်ႁႅင်းၶႃႈ ႁႂ်ႈပေႃးလႆႈထွမ်ႇလႆႈယိၼ်းၵႂႃႇၸွမ်းၵၼ်ထႅင်ႈၶႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ပေႃႈမႄႈၵူၼ်းမိူင်း ဢဝ်ငိုၼ်း 50 လၢၼ်ႉ ဢိၵ်ႇတင်းၶူဝ်းၶွင်ၵိၼ်ယမ်ႉ လႄႈ ယႃႈယႃ ၸွႆႈထႅမ်တီႈတပ်ႉသိုၵ်းၸိုင်ႈတႆး RCSS။ ႁူဝ်ၶေႃႈၶၢဝ်ႇထီႉသွင် သိုၵ်းၶၢင် KIA ၵိၼ်ယႃႈၵိၼ်လဝ်ႈ မဝ်းယဝ်ႉ တဵၵ်းၵၼ်ႉၸၼ်လူလၢႆ ၼၢင်းယိင်း ဢၼ်ဢႃႇယုဢမ်ႇပႆႇထိုင် 18 ပီ တီႈၸႄႈဝဵင်းၵူတ်ႉၶၢႆ ၸိုင်ႈတႆးပွတ်းႁွင်ႇၶႃႈ။ ႁူဝ်ၶေႃႈၶၢဝ်ႇထီႉသၢမ် ဝၢႆးလင်လၢတ်ႈလွင်ႈသိမ်းဢႃႇၼႃႇယဝ်ႉ သိုၵ်းမၢၼ်ႈဢဝ်ၵႃးၵၢပ်ႇလဵၵ်းသေ တူင်ႉၼိုင်ၼႂ်းဝဵင်းလူင် လၢႆလၢႆဝဵင်းၼႆယဝ်ႉ။ ဢေႃႈၶႃႈ ၵေႃႈဢွၼ်တၢင်းသုတ်း သင်ဝႃႈပီႈၼွင်ႉၶႃႈ ၶဝ်ႈမႃးတူၺ်းၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇၼႆႉၵေႃႈ ယႃႇလိုမ်းၵူတ်းတိတ်းတၢမ်းဝႆႉပၼ်ၶႃႈယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈ တၢင်ႇႁိုဝ်ပီႈၼွင်ႉတႆးၶႃႈ ပေႃးတေၶိုတ်းတၼ်းၶၢဝ်ႇ ဢွၼ်တၢင်းပိူၼ်ႈ မိူဝ်ႈလၢႆးၵၢၼ်ၽူတ်ႉတၢင်ႇၶၢဝ်ႇၶႃႈ။ ဢေႃႈၶႃႈ ၵေႃႈယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉတႆးၶႃႈ တီႈၶဝ်ႈမႃးၵူတ်းသျႄး ၵူတ်းလၢႆႉ ယဝ်ႉၵေႃႈ ၵူတ်းတိတ်းတၢမ်းပၼ် ၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇယူႇ ၵူႈၵေႃႉၵူႈၵူၼ်းၶႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၶႃႈ။ ပေႃႈမႄႈၵူၼ်းမိူင်း ဢဝ်ငိုၼ်း 50 လၢၼ်ႉ ဢိၵ်ႇတင်းၶူဝ်းၶွင်ၵိၼ်ယမ်ႉ လႄႈ ယႃႈယႃ ၸွႆႈထႅမ်တီႈတပ်ႉသိုၵ်းၸိုင်ႈတႆး RCSS ၼင်ႇႁိုဝ်ပေႃးတေပဵၼ်လွင်ႈၵမ်ႉ ၸွႆႈၸိူဝ်ႉၸၢတ်ႈဝၢၼ်ႈမိူင်းၼႆသေ ၽူႈမီးၼမ်ႉၸႂ် ၸေႇတၼႃႇ ပိူၵ်ႇၸိုၼ်ႈၶၢဝ်သႂ် ဝဵင်းတူၼ်ႈတီးလႄႈ ပီႈၼွင်ႉတႆး မိူင်းၵူဝ်းရီးယႃးၸၢၼ်း ဢဝ်ငိုၼ်းတွင်း ၶူဝ်းၶွင်ၸႂ်ႉတိုဝ်းလႄႈ ၶူဝ်းၶွင်ၵိၼ်ယမ်ႉ ဢိၵ်ႇတင်းယႃႈယႃ ၸွႆႈထႅမ် ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA တင်းၼမ်။ မိူဝ်ႈဝၼ်းထီႉ 25 လိူၼ်ထူၼ်ႈ 1 2021 ၶႃႈ လိူၼ်ၵမ်မႂ်ႇ 13 ၶမ်ႈ ပီတႆး 2115 ၼီႈ ၸွမ်းၼင်ႇတၢင်းယိူင်းဢၢၼ်း ၽူႈမီးၼမ်ႉၸႂ် ၸေႇတၼႃႇ ပိူၵ်ႇၸိုၼ်ႈၶၢဝ်သႂ် ဢၼ်ဢမ်ႇၶႂ်ႈဢွၵ်ႇၸိုဝ်ႈၵေႃႉၼိုင်ႈ တီႈယူႇဝဵင်းလူင်တူၼ်ႈတီး ၸိုင်ႈတႆးပွတ်းၸၢၼ်း ၶႂ်ႈၸွႆႈထႅမ် ပုၼ်ႈတႃႇၸိူဝ်ႉၶိူဝ်းၸိူဝ်ႉၸၢတ်ႈၼႆသေ ဢဝ်ငိုၼ်းတွင်းတင်းၼမ် 50 လၢၼ်ႉပျႃး ၸွႆႈထႅမ် မွပ်ႈဢၢပ်ႈပၼ်တီႈ ၸဝ်ႈႁၢၼ်ၸၢမ်ၽွင်း ၽူႈၼင်ႈလုမ်းၵပ်းသၢၼ် လူင်ပွင်ၸိုင်ႈမၢၼ်ႈ ဝဵင်းတူၼ်ႈတီး ၸိုင်ႈတႆးပွတ်းၸၢၼ်းၼႆယဝ်ႉ။ မိူဝ်ႈဝႃး ဝၼ်းထီႉ 28 လိူၼ်ထူၼ်ႈ 1 2021 ၼႆႉၵေႃႈ ပေႃႈမႄႈၵူၼ်းမိူင်း ဢၼ်ယူႇဝႆႉၼႂ်းဝဵင်းလူင်တူၼ်ႈတီး ၵူၺ်းၼင်ႇၵဝ်ႇ ဢဝ်ၶူဝ်းၶွင်ၵိၼ်ယမ်ႉတင်းၼမ်လႄႈ ယႃႈယႃ ဢိၵ်ႇတင်းၶူဝ်းၶွင်ၸႂ်ႉတိုဝ်း ၸွႆႈထႅမ်ပၼ်တီႈ ၽူႈမီးပုၼ်ႈၽွၼ်း လုမ်းၵပ်းသၢၼ် လူင်ပွင်ၸိုင်ႈမၢၼ်ႈ ဝဵင်းတူၼ်ႈတီး တႃႇႁႂ်ႈသိုပ်ႇပၼ် ၼႃးႁၢၼ်သိုၵ်းႁၢၼ် ၽူႈႁၢပ်ႇၵၢၼ်ၸိူဝ်ႉၸၢတ်ႈ ဢၼ်တူင်ႉၼိုင်ၼႂ်းၼႃႈတီႈၵုမ်းၵမ်ဝႃႈၼႆ။ သၢႆမၢႆၶူဝ်းၶွင် ဢၼ်ၽူႈမီးၼမ်ႉၸႂ်ၸေႇတၼႃႇ ၵမ်ႉၸွႆႈမႃးၼၼ်ႉ တေမီးမိူၼ်ၼင်ႇ ၶဝ်ႈသၢၼ် 65 ၼမ်ႉမၼ်းၵိၼ် သၢမ်ပုင်း လႄႈ သွင်ၽႃႇ၊ ၵိူဝ် သွင်ထူင်၊ ဢႃႇလူဝ်း သၢမ်ထူင်ပၢႆ၊ ပွတ်းၵျႃႇသၢၼ်ႇ ပႅတ်ႇထူင်ၶိုင်ႈ ဢေႃႈၶႃႈ ၽၵ်းမီႇၽိူၵ်ႇ သွင်ထူင်ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈဝႃႈပဵၼ် ၶဝ်ႈသွႆးမႃးမႃႉထႅင်ႈ 26 ၽႃႇ၊ ၼဵင်ႇႁႅင်ႈထႅင်ႈ ၼိုင်ႈၽႃႇ၊ တဵၼ်းၼိုင်ႈၽႃႇ၊ တဵၼ်းႁွမ် သွင်ထူင်လူင်၊ ၼမ်ႉယႃလၢင်ႉမိုဝ်း ၶႃႈၸိူဝ်ႉမႅင်း ၼိုင်ႈၽႃႇလႄႈ ယႃႈယႃတႆးထႅင်ႈ ၼိုင်ႈၽႃႇၼႆယဝ်ႉၼႆၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈႁၼ်ဝႃႈ မီးတင်းၼမ်တင်းလၢႆၶႃႈ တီႈပိူၼ်ႈဢဝ်မႃးၸွႆႈထႅမ် တပ်ႉသိုၵ်းၸိုင်ႈတႆးၶႃႈ RCSS/SSA ၼႆၼေႃႈ။ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆ ၸိုင်ႈတႆးၶႃႈ ယူႇၵူဝ်းရီးယႃးၸၢၼ်းၵေႃႈလီ၊ ပီႈၼွင်ႉတႆးၶႃႈ ယူႇဝဵင်းလူင်တူၼ်ႈတီး ၸိူင်ႉၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေဝႃႈပဵၼ်လွင်ႈလီၼႆၼေႃႈ တီႈတပ်ႉသိုၵ်းၸိုင်ႈတႆးၶႃႈ RCSS/SSA လႆႈႁပ်ႉတၢင်းၸွႆႈထႅမ် တီႈပေႃႈမႄႈၵူၼ်းမိူင်း တင်းၼမ်တင်းလၢႆ။ ပွၵ်ႈၵမ်းၼႆႉ တင်ႈတႄႇၶႃႈၸၢႆးၼုမ်ႇ လႆႈဢၢၼ်ႇၶၢဝ်ႇမႃး ၶၢဝ်းတၢင်း 2 ပီၼႆႉၼေႃႈ တေလႆႈႁၼ်ဝႃႈ ပွၵ်ႈၵမ်းၼႆႉ တေလႆႈဝႃႈ ၼမ်တီႈသုတ်းၵေႃႈဝႃႈလႆႈၶႃႈ။ ၵွပ်ႈဝႃႈ ပီႈၼွင်ႉတႆးၶႃႈ လႆႈမႃးမွပ်ႈဢၢပ်ႈငိုၼ်းပၼ် တႃႇ 50 လၢၼ်ႉ ငိုၼ်းမၢၼ်ႈၼႆႉၼေႃႈ တေလႆႈဝႃႈ ၼမ်တႄႉတႄႉၶႃႈ။ ဢၼ်ၼႆႉၶႃႈ တေလႆႈဝႃႈ ပဵၼ်တပ်ႉသိုၵ်းၶွင်ပေႃႈမႄႈၵူၼ်းမိူင်း တူၺ်းထိုင်ပၼ်လွင်ႈပၢႆးယူႇလီ ပေႃႈမႄႈၵူၼ်းမိူင်း ယဝ်ႉၵေႃႈ ဢဝ်ႁူမ်ႇလူမ်ႈပၼ် ပေႃႈမႄႈၵူၼ်းမိူင်းၶႃႈ မႃးယူႇတႃႇသေႇၼႆႉၼေႃႈ။ ၵူၼ်းသိုၵ်းၵေႃႈၸွႆႈၵူၼ်းမိူင်း ၵူၼ်းမိူင်းၵေႃႈၸွႆႈၵူၼ်းသိုၵ်းၼႆႉၼေႃႈ ဝၼ်းမိူဝ်ႈၼႆႉၶႃႈ။ ဢေႃႈၶႃႈ ပဵၼ်ၸိူင်ႉၵေႃႈလီၼႆ ႁဝ်းၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၢႆလွႆၸိုင်ႈတႆး လႄႈ တပ်ႉသိုၵ်းၸိုင်ႈတႆးႁဝ်းၶႃႈ လူဝ်ႇလႆႈၸွႆႈထႅမ်ၵၼ် ယဝ်ႉၵေႃႈ ၽွမ်ႉႁူမ်ႈပဵၼ်ဢၼ်ၼိုင်ႈဢၼ်လဵဝ်ၵၼ်သေလႄႈ တေႃႇသူႈၵႂႃႇၸွမ်းၵၼ်ၶႃႈ။ ဢေႃႈၶႃႈ တေပဵၼ်ၼၼ် မႃးတူၺ်းတၢင်းၶေႃႈၶၢဝ်ႇထီႉသွင်ၼႆႉၼေႃႈ။ သိုၵ်းၶၢင် KIA ၵိၼ်ယႃႈ ၵိၼ်လဝ်ႈလႄႈ တဵၵ်းၵၼ်ႉၸၼ်လူလၢႆ ၼၢင်းယိင်း ဢၼ်ဢႃႇယုဢမ်ႇပႆႇထိုင် 18 ပီ တီႈၸႄႈဝဵင်းၵူတ်ႉၶၢႆ ၸိုင်ႈတႆးပွတ်းႁွင်ႇၶႃႈ။ သိုၵ်းၶၢင် KIA ဢထမ်ႇမ တဵၵ်းၵၼ်ႉၸၼ်လူလၢႆ ၼၢင်းယိင်းဢွၼ်ႇ ဢၼ်ႁဵတ်းၵၢၼ်သူၼ်ဢွႆႈ ၼႂ်းဢိူင်ႇမၢၼ်ႈဝဵင်း ၼႂ်းၸႄႈဝဵင်းၵူတ်ႉၶၢႆ ၸႄႈတွၼ်ႈမူႇၸေႊ ၸိုင်ႈတႆးပွတ်းႁွင်ႇ။ ၵဵဝ်ႇလူၺ်ႈလွင်ႈၼႆႉသေ သိုဝ်ႇၶၢဝ်ႇဢွၵ်ႇဝႆႉဝႃႈ မိူဝ်ႈဝၼ်းထီႉ 24 လိူၼ်ထူၼ်ႈ 1 2021 ၶႃႈ ၶၢဝ်းယၢမ်းႁူဝ်ၶမ်ႈ မွၵ်ႈ 6 မူင်း သိုၵ်းၶၢင် KIA သွင်ၵေႃႉ ပႃးတင်းၵွင်ႈၵၢင်ႇသေ ႁွတ်ႈၽႅဝ်ၵႂႃႇတီႈၼႂ်းသူၼ်ဢွႆႈတီႈၼိုင်ႈ ၼႂ်းဢိူင်ႇမၢၼ်ႈဝဵင်း လႄႈ တဵၵ်းႁွင်ႉဢဝ် မႄႈၸဝ်ႈၶွင်သူၼ် ဢိၵ်ႇတင်းၼၢင်းယိင်းထႅင်ႈသွင်ၵေႃႉသေ ၵႂႃႇတၢင်ႇတီႈ။ မိူဝ်ႈႁွတ်ႈထိုင်ပွတ်းတၢင်းတီႈၼိုင်ႈၼၼ်ႉ သိုၵ်းၶၢင် KIA တဵၵ်းၵၼ်ႉၸၼ်လူလၢႆ ၼၢင်းယိင်းဢွၼ်ႇ ဢၼ်မီးဢႃႇယု 16 ပီၼၼ်ႉ ဝႃႈၼႆ။ ၵူၼ်းမိူင်းၼႂ်းပိုၼ်ႉတီႈလၢတ်ႈၼႄဝႃႈ သိုၵ်းၶၢင် KIA သွင်ၵေႃႉ ႁွတ်ႈထိုင်တီႈထဵင် ၼႂ်းသူၼ်ဢွႆႈၼၼ်ႉ မဝ်းလဝ်ႈဝႆႉယဝ်ႉလႄႈ သမ်ႉမႃးၵိၼ်လဝ်ႈထႅင်ႈတီႈၼႂ်းထဵင် လိူဝ်ၼၼ်ႉ တဵၵ်းႁိမ်ဢဝ်လူတ်ႉၶိူင်ႈသေ ၵႂႃႇသိုဝ်ႉယႃႈမႃႉ ယႃႈမဝ်းၵမ် မႃးသူႇၼႂ်းထဵင်ထႅင်ႈလူးၵွၼ်ႇ။ ထိုင်မႃးဝၼ်းထီႉ 27 လိူၼ်ထူၼ်ႈ 1 2021 ၶႃႈ သိုၵ်းၶၢင် KIA လႄႈ သိုၵ်း TNLA ၸုမ်းမွႆးလီတင်းမူတ်း ၵူၼ်းၼႂ်းႁိူၼ်းၼၢင်းယိင်း ၵေႃႉဢၼ်ထုၵ်ႇၵၼ်ႉၸၼ်လူလၢႆၼၼ်ႉ ႁူပ်ႉထူပ်းၵၼ်သေ ၽၢႆႇသိုၵ်းၶၢင် KIA ၶိုၼ်းယွမ်းၽိတ်း လႄႈ ဢဝ်ငိုၼ်းဢၢပ်ႈပၼ် 15 သႅၼ် သၢႆတႅၼ်း ၵႄႈၶႆပၼ် လႆႈႁၼ်ၼႂ်းၶၢဝ်ႇဢွၵ်ႇဝႆႉၼင်ႇၼႆ။ မိူဝ်ႈဝၼ်းထီႉ 12 လိူၼ်ထူၼ်ႈ 1 2021 ၵူၼ်းမိူင်းဝၢၼ်ႈလွႆၼိူဝ် ဢိူင်ႇဝၢၼ်ႈလွႆ ၸႄႈဝဵင်းၼမ်ႉသၼ်ႇ ၼႄၵၢင်ၸႂ်သၢၼ်ၶတ်း လၢႆးႁဵတ်းသၢင်ႈသိုၵ်းၶၢင် KIA လႄႈ ႁႂ်ႈပွႆႇပၼ် တူဝ်လုၵ်ႈဝၢၼ်ႈႁူၵ်းၵေႃႉ ဢၼ်ထုၵ်ႇသိုၵ်းၶၢင် KIA တီႉၺွပ်းဝႆႉ ၽွင်းၵႂႃႇႁႃၽိုၼ်း ၼႂ်းဝၼ်းထီႉ 10 လိူၼ်ထူၼ်ႈ 6 ၼႆႉၼေႃႈ 2020 ဝၼ်းထီႉ 10 လိူၼ်ထူၼ်ႈ 1 2021 ပူၼ်ႉမႃးၼၼ်ႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၼႂ်းလိူၼ်ၼႆႉၵူၺ်းၼႆႉၼေႃႈ လၢႆးသၢင်ႈလုၵ်ႈၸုမ်း ဢူၺ်းလီ သိုၵ်းပွတ်းႁွင်ႇၶႃႈ ဢမ်ႇဝႃႈသိုၵ်းဝႃႉ ဢမ်ႇဝႃႈသိုၵ်းၶၢင် ဢမ်ႇဝႃႈသိုၵ်း TNLA ဢမ်ႇဝႃႈသိုၵ်းဝၢၼ်ႈႁႆး ၵူႈမူႇၵူႈၸုမ်း လၢႆးႁဵတ်းသၢင်ႈၼႆႉ မိူၼ်ၵၼ်ၶႃႈ ပီတူဝ်လဵဝ်ၵၼ်ၼႆၵေႃႈဝႃႈလႆႈၶႃႈ ပီႈၼွင်ႉတႆးၽႅၼ်ႇလိၼ်ယၢဝ်းၶႃႈ။ သိုၵ်းဝႃႉၵေႃႈလီ သိုၵ်းၶၢင်ၵေႃႈယႃႇ သိုၵ်း TNLA သိုၵ်းဝၢၼ်ႈႁႆး မိူၼ်ၵၼ်မူတ်းၶႃႈ လၢႆးႁဵတ်းသၢင်ႈၶဝ် ၶီႈၼဵၵ်းတဵၵ်းတဵင် ပေႃႈမႄႈၵူၼ်းမိူင်း ပေႉၵိၼ်လူလၢႆ ႁႅမ်တၢႆ ပေႃႈမႄႈၵူၼ်းမိူင်း ၵၼ်ႉၸၼ်လူလၢႆ ၼၢင်းယိင်း ၼႂ်းဝၢၼ်ႈၼႂ်းမိူင်းၼႆႉၼေႃႈ ၶဝ်ႁဵတ်းလွင်ႈႁူၵ်ႉႁၢႆႉ တေႃႇပေႃႈမႄႈၵူၼ်းမိူင်းႁဝ်းၶႃႈမႃးၵေႃႈ ပီယၢဝ်းၶၢဝ်းႁိုင်ၼေႃႈ။ ၶႂ်ႈပီႈၼွင်ႉတႆးႁဝ်းၶႃႈ တီႈဢၼ်တိုၵ်ႉ တိုၵ်ႉဢၼ်ၼမ်ပႆႇႁူပွင်ႇတႃလႅင်းၼၼ်ႉၼႃႇ တိုၵ်ႉဢၼ်တိုၵ်ႉပၼ်ႁႅင်း ၸုမ်းမွႆးလီသိုၵ်းပွတ်းႁွင်ႇၼၼ်ႉၶႃႈ တီႈဢၼ်တိုၵ်ႉလပ်းႁူလပ်းတႃသေလႄႈ ပၼ်ႁႅင်းသိုၵ်းဢူၺ်းလီပွတ်းႁွင်ႇယူႇၼၼ်ႉ ႁႂ်ႈႁူပွင်ႇတႃလႅင်းၵၼ်လႆႈယဝ်ႉၼႆႉၼေႃႈ။ လၢႆးႁဵတ်းသၢင်ႈသိုၵ်းဢူၺ်းလီပွတ်းႁွင်ႇ ဝၼ်းမိူဝ်ႈၼႆႉ မၼ်းၵေႃႈလႆႈႁၼ်ၵၼ်မႃးယူႇ ၵူႈမိုဝ်ႉၵူႈဝၼ်းၼႆႉၼေႃႈ မိူၼ်ၵၼ်ၵူၺ်းၼႆႉၼေႃႈ။ ပီႈၼွင်ႉတႆး ဢၼ်မီးၼႂ်းမိူင်းၶၢင်ၵေႃႈ ထုၵ်ႇသိုၵ်းၶၢင် KIA ၶီႈၼဵၵ်းတဵၵ်းတဵင် ဢဝ်တၢႆတင်းၼမ်သေ ယွၼ်ႉဢမ်ႇၶၢမ်ႇလႆႈ လွင်ႈၶီႈၼဵၵ်းတဵၵ်းတဵင် ၸိူဝ်းၼႆႉလႆႈယဝ်ႉလႄႈ ထိုင်မႃးဝၼ်းထီႉ 26 လိူၼ်ထူၼ်ႈ 1 2021 ပီႈၼွင်ႉတႆးတင်းၼမ် လႆႈဢွၼ်ၵၼ်ယိပ်းပၢႆႉၼႄၵၢင်ၸႂ် တီႈၼႂ်းဝဵင်းမိူင်းယၢင်း သၢၼ်ၶတ်းလၢႆးႁဵတ်းသၢင်ႈသိုၵ်းၶၢင် KIA ဢၼ်တင်ႈၸႂ်ႁႅမ်တၢႆၵူၼ်းမိူင်း ၸိူဝ်းဢမ်ႇမီးတၢင်းၽိတ်းသင်ၼႆယဝ်ႉ။ သိုၵ်းၶၢင် KIA ၼႆႉၵေႃႈ တင်ႈၶိုၼ်ႈမႃးမိူဝ်ႈပီ မိူဝ်ႈဝၼ်းထီႉ 5 ပီၼိုင်ႈႁဵင် ဢေႃႈၶႃႈ သိုၵ်းၶၢင် KIA ၵေႃႈတင်ႈမႃးမိူဝ်ႈပီ 1961 ငဝ်ႈၸိုင်ႈပၵ်းဝႆႉတီႈလၢႆႇၸႃႇ မိူင်းၶၢင် ၼႆယဝ်ႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ သိုၵ်းၶၢင်ၵေႃႈပဵၼ်ၸုမ်းၼိုင်ႈၼႆႉၼေႃႈ တီႈဢၼ်ပဵၼ်လုၵ်ႈၸုမ်းဢူၺ်းလီသိုၵ်းပွတ်းႁွင်ႇ ဢၼ်မီးသိုၵ်းဝႃႉဢွၼ်ႁူဝ်ၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇၼႆႉ မႃးတူၺ်းတၢင်းႁူဝ်ၶေႃႈၶၢဝ်ႇထီႉသၢမ်ၼႆႉၼေႃႈ။ ဝၢႆးသေ ၽူႈၼမ်းသုင်သုတ်းသိုၵ်းမၢၼ်ႈ မိၼ်းဢွင်ႇလႅင်ႇ လၢတ်ႈဝႃႈ တေသိမ်းဢႃႇၼႃႇၼႆယဝ်ႉ သိုၵ်းမၢၼ်ႈဢဝ်ၵႃးၵၢပ်ႇလဵၵ်းသေ တူင်ႉၼိုင်ၼႂ်းဝဵင်းလူင်လၢႆလၢႆဝဵင်း။ သိုၵ်းမၢၼ်ႈဢဝ်ၵႃးၵၢပ်ႇလဵၵ်း တူင်ႉၼိုင်ၼိူဝ်သဵၼ်ႈတၢင်း ၸွမ်းဝဵင်းလူင်လၢႆလၢႆဝဵင်း ၼႂ်းမိူင်းႁူမ်ႈတုမ် ဝၢႆးသေ တပ်ႉသိုၵ်းမၢၼ်ႈ လၢတ်ႈလွင်ႈပၢင်လိူၵ်ႈတင်ႈ 2020 သေ သဵၼ်ႈမၢႆၶႅပ်းၵၢင်ၸႂ် မီးလွင်ႈၽိတ်းပိူင်ႈဝႆႉတင်းၼမ်လႄႈ ယူႇတီႈတပ်ႉသိုၵ်းမၢၼ်ႈ တေဢမ်ႇသိမ်းဢႃႇၼႃႇ ဢၼ်ဝႃႈၼၼ်ႉၼႃႇ ဢမ်ႇဝႃႈလႆႈၼႆယဝ်ႉ။ မိူဝ်ႈဝႃး ဝၼ်းထီႉ 28 လိူၼ်ထူၼ်ႈ 1 2021 ၶႃႈ လိူၼ်ၵမ်လွင်ႈ 1 ၶမ်ႈ ပီတႆး 2115 ၼီႈ ၶၢဝ်းယၢမ်းဝၢႆးဝၼ်း မွၵ်ႈ 3 မူင်းၼၼ်ႉ သိုၵ်းမၢၼ်ႈ ႁေႃႈၵႃးၵၢပ်ႇလဵၵ်းသွင်လမ်း ဢွၵ်ႇၼိူဝ်သဵၼ်ႈတၢင်းလူင် ႁိမ်းၸဵင်ႇၸၢၼ်း တၢင်းဢူးၽူဝ်ႇ ၸႄႈဝဵင်းပလၢၼ်း ဝဵင်းတႃႈၵုင်ႈၼႆယဝ်ႉ။ မိူဝ်ႈဝႃးယၢမ်းၵၢင်ၼႂ်ၼၼ်ႉၼႃႇၵေႃႈ သိုၵ်းမၢၼ်ႈတပ်ႉ 5014 ဢၼ်ပၵ်းတပ်ႉဝႆႉၼႂ်းၸႄႈဝဵင်းမၢၼ်ႈမေႃႇ မိူင်းၶၢင် ႁေႃႈၵႃးၵၢပ်ႇလဵၵ်း ဢွၵ်ႇၼိူဝ်သဵၼ်ႈတၢင်းမိူၼ်ၵၼ်။ တီႈၸႄႈဝဵင်းမၢၼ်ႈမေႃႇၼၼ်ႉၼႃႇ ၸဝ်ႈသိုၵ်းလူင် သၢၼ်းၼွင်ဢူး ဢွၼ်ႁူဝ်သေ ႁေႃႈၵႃးၵၢပ်ႇလဵၵ်း သႅၼ်းထီး 92 သွင်လမ်း ၵႃးႁူမ်ႇလူမ်ႈသိုၵ်းမၢၼ်ႈသွင်လမ်း ႁေႃႈလတ်းၼိူဝ်သဵၼ်ႈတၢင်း ၵၢင်ဝဵင်းၼႆယဝ်ႉ။ တပ်ႉမၢၼ်ႈ 5104 ၼႆႉ ပဵၼ်တပ်ႉၵႃးၵၢပ်ႇလဵၵ်းသိုၵ်းမၢၼ်ႈသေ မိူဝ်ႈဝၼ်းထီႉ 27 လိူၼ်ထူၼ်ႈ 1 2021 ပူၼ်ႉမႃးၼႆႉၵေႃႈ သိုၵ်းမၢၼ်ႈ ၸၢမ်းႁေႃႈတူၺ်း ၵႃးႁူမ်ႇလူမ်ႈသွင်လမ်း ႁေႃႈလတ်းၼႂ်းဝဵင်းမၢၼ်ႈမေႃႇမိူၼ်ၵၼ်ၼႆယဝ်ႉ။ ထိုင်မႃး မိူဝ်ႈဝၼ်းထီႉ 27 လိူၼ်ထူၼ်ႈ 1 2021 ပူၼ်ႉမႃးၼၼ်ႉၼႃႇၵေႃႈၼႆၼေႃႈ ၵူၼ်းမိူင်းႁၼ်သိုၵ်းမၢၼ်ႈ တပ်ႉ 6006 တပ်ႉၵႃးၵၢပ်ႇလဵၵ်း ႁေႃႈၵႃးၵၢပ်ႇလဵၵ်း ဢွၵ်ႇၼိူဝ်သဵၼ်ႈတၢင်းလူင် ၼႂ်းဝဵင်းၵၢၼ်ႉပလူႇ တိူင်းၸႄႈၵႅင်းၼႆယဝ်ႉ။ ဢေႃႈၶႃႈ ဢၼ်ၼႆႉၵေႃႈ ထိုင်မႃးဝၼ်းထီႉ 27 လိူၼ်ထူၼ်ႈ 1 2021 ၼေႃႈ ၸွမ်သိုၵ်းသိုၵ်းမၢၼ်ႈ မိၼ်းဢွင်ႇလႅင်ႇ လၢတ်ႈဝႃႈ လူဝ်ႇလႆႈၼပ်ႉထိုဝ် ႁဵတ်းၸွမ်းမၢႆမီႈ ပိူင်ငဝ်ႈပိုင်းမိူင်း။ ပေႃးဢမ်ႇၼပ်ႉထိုဝ် ဢမ်ႇႁဵတ်းၸွမ်း ပေႃးၼႆၸိုင် ပိူင်ငဝ်ႈပိုင်းမိူင်းၼႆႉ တေလႆႈမွတ်ႇယႃႉပႅတ်ႈၼႆယဝ်ႉ။ ထိုင်မႃး မိူဝ်ႈဝႃး ဝၼ်းထီႉ 28 လိူၼ်ထူၼ်ႈ 1 2021 ၼႆႉတႄႉ သိုၵ်းမၢၼ်ႈ ၼႄၶဵဝ်ငႃး ဢဝ်ဢွၵ်ႇၼႄၵႃးၵၢပ်ႇလဵၵ်း လၢႆလၢႆၸႄႈဝဵင်းဝႃႈၼႆ။ ၵူၼ်းမိူင်းဢၼ်ယူႇသဝ်းတီႈဝဵင်းတႃႈၵုင်ႈၵေႃႈ ဝၢႆးသေလႆႈႁၼ်ၵႃးၵၢပ်ႇလဵၵ်းသိုၵ်းမၢၼ်ႈ ၼႂ်းဝဵင်းယဝ်ႉၼၼ်ႉ ဢွၼ်ၵၼ်တူၵ်းၸႂ်မႆႈၸႂ်ဝႆႉယူႇၼႆယဝ်ႉ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ ဝၢႆးသေပၢင်လိူၵ်ႈတင်ႈ 2020 ပူၼ်ႉမႃးၼႆႉၼေႃႈ ႁဝ်းၶႃႈတေလႆႈႁၼ်ဝႃႈ ဢၼ်ပဵၼ်ပႃႇတီႇတူဝ်တႅၼ်းတပ်ႉသိုၵ်းမၢၼ်ႈ USDP လၢတ်ႈဝႃႈ ပၢင်လိူၵ်ႈတင်ႈ 2020 ပူၼ်ႉမႃးၼႆႉ ဢမ်ႇပူင်ႇသႂ်ၼႆႉၼေႃႈ ဢမ်ႇမီးလွင်ႈၽဵင်ႇပဵင်းၼႆႉၼေႃႈ ၶဝ်လၢတ်ႈဝႃႈၸိူင်ႉၼၼ်ၶႃႈ။ ယဝ်ႉၵေႃႈ ၶဝ်ဢမ်ႇယွမ်းႁပ်ႉဝႃႈၸိူင်ႉၼၼ်ၶႃႈ။ ဢၼ်ပဵၼ်ပႃႇတီႇတူဝ်တႅၼ်းတပ်ႉသိုၵ်းမၢၼ်ႈ USDP ၶႃႈ။ ၵွပ်ႈၼၼ် ႁဝ်းၶႃႈတေလႆႈႁၼ်ဝႃႈ တႅၵ်ႇလႅင်းဝႃႈ တပ်ႉမတေႃႇမၢၼ်ႈ ဢမ်ႇယွမ်းႁပ်ႉပၢင်လိူၵ်ႈတင်ႈ 2020 ပူၼ်ႉမႃးၼၼ်ႉၼႆႉၼေႃႈ ၵွပ်ႈဝႃႈ ၶဝ်လႆႈသုမ်းပၢင်လိူၵ်ႈတင်ႈမႃးသွင်ပၢၼ်ယဝ်ႉၼႆႉၼေႃႈ။ ပွၵ်ႈထီႉၼိုင်ႈၵေႃႈ သုမ်းပီ 2015-16 ၼၼ်ႉၵေႃႈ ဢၼ်ပဵၼ်ပႃႇတီႇတူဝ်တႅၼ်းတပ်ႉသိုၵ်းမၢၼ်ႈ USDP ၵေႃႈသုမ်းပၢင်လိူၵ်ႈတင်ႈၶႃႈ။ ထိုင်မႃးပၢင်လိူၵ်ႈတင်ႈ 2020 ဢၼ်ၼႆႉၵေႃႈ သုမ်းထႅင်ႈပွၵ်ႈၵမ်းသွင်ၼႆႉၼေႃႈ။ ထိုင်မႃးပွၵ်ႈၵမ်းသွင်ၼႆႉ ၶဝ်ဢမ်ႇယွမ်းႁပ်ႉ ၽွၼ်းၵၢၼ်လိူၵ်ႈတင်ႈၼႆႉၼေႃႈ။ ၶဝ်လၢတ်ႈဝႃႈ ပၢင်လိူၵ်ႈတင်ႈ 2020 ဢမ်ႇမီးလွင်ႈၽဵင်ႇပဵင်း ဝႃႈၸိူင်ႉၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈ ပေႃႈမႄႈၵူၼ်းမိူင်းၼႆႉၵေႃႈ ဢွၼ်ၵၼ် ပႂ်ႉတူၺ်းငဝ်းလၢႆးယူႇၼႆႉၼေႃႈ ဝႃႈလွင်ႈတၢင်းတေပဵၼ်မႃးၸိူင်ႉႁိုဝ် သိုၵ်းမၢၼ်ႈတေဢွၵ်ႇမႃးသိမ်းဢႃႇၼႃႇ မိူၼ်မိူဝ်ႈၵွၼ်ႇပူၼ်ႉမႃးၼၼ်ႉယူႇၶႃႈႁႃႉၼႆႉၼေႃႈ။ ဢမ်ႇၼၼ် သိုၵ်းမၢၼ်ႈ ဢမ်ႇသိမ်းၵေႃႈ ၸၢင်ႈပဵၼ်လႆႈၶႃႈ။ ပဵၼ်လႆႈယူႇ သွင်လွင်ႈ ယဝ်ႉၵေႃႈ သွင်တၢင်း သိုၵ်းမၢၼ်ႈတေၸၢင်ႈသိမ်းဢႃႇၼႃႇ ၸိုင်ႈမိူင်းထႅင်ႈၵေႃႈ ပဵၼ်ၵႂႃႇလႆႈယူႇၶႃႈ။ မိူၼ်ၼင်ႇတီႈ ၽူႈၶၢၼ်ပၢၵ်ႇ တပ်ႉသိုၵ်းမၢၼ်ႈ ၵႅမ်ၸွမ်ႁၢၼ် ၸူဝ်ႇမိၼ်းထူၼ်း လၢတ်ႈတီႈသိုဝ်ႇၶၢဝ်ႇဝႃႈ သိုၵ်းမၢၼ်ႈတေဢမ်ႇသိမ်းဢႃႇၼႃႇ ဢၼ်ဝႃႈၼၼ်ႉၵေႃႈ ဢမ်ႇလၢမ်းၶၢတ်ႈလႆႈၼႆႉၼေႃႈ။ တေသိမ်းဢႃႇၼႃႇၵေႃႈ ပဵၼ်ၵႂႃႇလႆႈမိူၼ်ၵၼ်ၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ တၢင်းၼႂ်းမိူဝ်ႈၼႆႉၵေႃႈ ၶႃႈၸၢႆးၼုမ်ႇ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၶႃႈ။ သင်ပီႈၼွင်ႉၶႃႈ ထုၵ်ႇၸႂ် ၶျွင်ႈယူႇထုပ်ႉၶႃႈၸၢႆးၼုမ်ႇၼေႃႈ ၸွႆႈၵူတ်းသျႄး ၵူတ်းလၢႆႉ ယဝ်ႉၵေႃႈ ၵူတ်းပိုၼ်ၽႄႈပၼ် ၼမ်ၼမ်ၶႃႈ။ ၼင်ႇႁိုဝ် ၽူႈသွင်ႇထွမ်ႇၶၢဝ်ႇ ၵၢၼ်ဝၢၼ်ႈၵၢၼ်မိူင်း ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆ ၸိုင်ႈတႆးၶႃႈ ပေႃးတေလႆႈထွမ်ႇ လႆႈယိၼ်းၵႂႃႇၸွမ်းၵၼ် ၼမ်ၼမ် ၵူႈဝၢၼ်ႈၵူႈဝဵင်းၶႃႈ။ ၶႃႈ ဝၼ်းမိူဝ်ႈၼႆႉၵေႃႈ မႂ်ႇသုင်ၶႃႈ။